လႆႈမိူင်းယူႇၶရဵၼ်းၵႂႃႇမၢင်သုၼ်ႇၼႆ ဢမေႇရိၵၢၼ်ႇၼႆႉ ယွမ်းပၼ်ၶႃႈ ယွမ်းႁႂ်ႈယူႇၶရဵၼ်းၼႆႉပၼ် ယွမ်းႁႂ်ႈယူႇၶရဵၼ်းၼႆႉပၼ် ၵူၺ်းၵႃႈဝႃႈ တေလႆႈလႅၵ်ႈမႃးလူၺ်ႈၸိူင်ႉၼၼ်ၼႃႇ။ ယူႇၶရဵၼ်းၼႆႉၵေႃႈ တေလႆႈသိုၵ်းၸၢတ်ႈၸိုင်ႈလုမ်ႈၾႃႉ ၶဝ်ႈမႃးယူႇဝႆႉၼႂ်းမိူင်းမၼ်း ၼင်ႇႁိုဝ်ပၢင်တိုၵ်းဝၼ်းမိူဝ်းၼႃႈ တေဢမ်ႇမီးမိူင်းလႂ်မႃးတိုၵ်းမၼ်းလႆႈၼႆ ႁႂ်ႈဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉၼႆႉ မႃးတင်ႈဝႆႉ ၶႅၼ်ႇၵၢင်ဝႆႉၼၼ်ႉၶႃႈၼေႃႈ။ တင်းရတ်ႉသျႃးတေၶဝ်ႈမႃးၵေႃႈဢမ်ႇလႆႈ ယူႇၶရဵၼ်းၵေႃႈတေၶဝ်ႈၵႂႃႇၵေႃႈဢမ်ႇလႆႈ ၸွမ်းလႅၼ်လိၼ်ၼၼ်ႉ ႁႂ်ႈပဵၼ်သိုၵ်းၸၢတ်ႈၸိုင်ႈလုမ်ႈၾႃႉယူႇဝႆႉၼႃႇ သိုၵ်း UN ၼၼ်ႉၶႃႈၼေႃႈ။ မၼ်း တင်းယူႇၶရဵၼ်းဢၼ်ၼႆႉ ၶဝ်တူၵ်းယွၼ်းၸိူင်ႉၼႆ ယူးရူပ်ႉၶဝ်ၵေႃႈ ၽွမ်ႉဢဝ် တႃႇတေသူင်ႇႁႅင်းသိုၵ်းၶဝ်ႈမႃးပႂ်ႉ ၵူၺ်းၵႃႈ ရတ်ႉသျႃးၼၼ်ႉ ပႆႇယွမ်းၼေႃႈ။ ဢၼ်ၼၼ်ႉ တေလႆႈပႂ်ႉတူၺ်းဝႃႈ ရတ်ႉသျႃးၼႆႉ မၼ်းတေၶႅင်ၵႂႃႇတေႃႇထိုင်လိူင်ႈလႂ်။ မိူဝ်ႈလဵဝ်တႄႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉတႄႉ မၼ်းၵေႃႈလၢတ်ႈဝႃႈ ပေႃးရတ်ႉသျႃးၵိုတ်းပၢင်တိုၵ်းၵေႃႈၵိုတ်း ပေႃးဢမ်ႇၵိုတ်းၵေႃႈ ႁဝ်းဢမ်ႇမီးတၢင်းလိူၵ်ႈ ႁဝ်းတေသူင်ႇၶိူင်ႈလၢၵ်ႈၼၢၵ်ႈ ထူဝ်ႇမႃႇႁွၵ်ႉၼႆႉ ပၼ်ယူႇၶရဵၼ်းယဝ်ႉ။ ဢမေႇရိၵၢၼ်ႇလႆႈဝႃႈၼၼ်ၼေႃႈ ၵူႈဝၼ်းဢဝ်ၶႃႈၼႃႇ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၵမ်းၼႆႉ ယူးရူပ်ႉၶဝ် ငိုၼ်းရတ်ႉသျႃးၼႆႉ မၼ်းၵေႃႈၽၢၵ်ႇဝႆႉၼႂ်းယူးရူပ်ႉၶဝ်ၼႆႉ ၼမ်ၼႃႇၶႃႈၼေႃႈ။ ဢမ်ႇဝႃႈငိုၼ်းၼႆႉ ဢမ်ႇဝႃႈႁူင်းလိုဝ်ႈသဝ်းၼႆႉ ၵၢၼ်ၵႃႉတၢင်းၶၢႆ ၵူႈၸိူဝ်ႉၵူႈဢၼ် ပဵၼ်ၶွင်ရတ်ႉသျႃးၼၼ်ႉ ယူးရူပ်ႉၶဝ်ၵေႃႈ တေယိုတ်းဢဝ်တီႈၼႆႈၼႃႇ။ ပေႃးပဵၼ်ၶူဝ်းၶွင်ၵေႃႈ တေမႃးတွတ်ႇၵႃႈတွတ်ႇၶၼ်မၼ်းသေ တေမႅၼ်ႈမွၵ်ႈငိုၼ်းၵႃႈႁိုဝ် တေဢဝ်ငိုၼ်းသုၼ်ႇၼႆႉ ငိုၼ်းရတ်ႉသျႃးၼၼ်ႉ ၶိုၼ်းပၼ်ယူႇၶရဵၼ်း။ ယွၼ်ႉပိူဝ်ႈရတ်ႉသျႃးၼႆႉ မႃးယိုဝ်းယူႇၶရဵၼ်းၼႆႉၵေႃႈ ၶိုၼ်းဢဝ်ငိုၼ်းရတ်ႉသျႃးၼၼ်ႉ ၶိုၼ်းယိုဝ်းရတ်ႉသျႃးၶိုၼ်းၼႃႇ ၵႂၢမ်းမၢႆမၼ်းၶႃႈၼေႃႈ။ ယူး ယူးရူပ်ႉၶဝ်ၵေႃႈ တေယိုတ်းဢဝ်ငိုၼ်းရတ်ႉသျႃးသေၵေႃႈ ပၼ်ယူႇၶရဵၼ်းၼႆႉ။ ဢၼ်ၼႆႉၵေႃႈ ရတ်ႉသျႃးၵေႃႈဝႃႈ ပေႃးႁဵတ်းၸိူင်ႉၼႆၼႆ ယူးရူပ်ႉတေလႆႈႁပ်ႉပုၼ်ႈၽွၼ်း တဵမ်ထူၼ်ႈ။ ရတ်ႉသျႃးၼႆႉ တိုၼ်းတေဢမ်ႇပွႆႇႁႂ်ႈယူးရူပ်ႉၼႆႉယိုတ်းၼႆ။ ၼႂ်းၵႂၢမ်းမၢႆၶွင်ရတ်ႉသျႃးၵေႃႈ ပေႃးသင်ဝႃႈယိုတ်းမႃးၼႆ ရတ်ႉသျႃးတေၸႂ်ႉႁႅင်းသိုၵ်းၼႆ တေၸႂ်ႉလၢႆလၢႆ တေပႆႇႁူႉၶႃႈၼေႃႈ။ ဝၼ်းလဵဝ်တႄႉ မၼ်းတိုၵ်ႉပဵၼ်ၵၢၼ်လွၵ်ႇၵၼ်ၵူၺ်း။ ဢမေႇရိၵၢၼ်ႇၵေႃႈ ပႆႇသူင်ႇထိုင်မိုဝ်းယူႇၶရဵၼ်းၼင်ႇၵဝ်ႇ ၶိူင်ႈလၢၵ်ႈၼၢၵ်ႈ ထူဝ်ႇမႃႇႁွၵ်ႉၼၼ်ႉၶႃႈၼႃႇ။ ၵမ်းၼႆႉ ယူးရူပ်ႉၶဝ်ၵေႃႈ လၢတ်ႈဝႃႈတေယိုတ်းၼၼ်ႉ ၶဝ်လၢတ်ႈမႃးၼႆႉ 2 ပီ 3 ပီယဝ်ႉဢႃႈ ၼႃႇ ဝႃႈၶဝ်တေယိုတ်းငိုၼ်းရတ်ႉသျႃး ပၼ်ယူႇၶရဵၼ်း ၶဝ်ၵေႃႈပႆႇယိုတ်းၼင်ႇၵဝ်ႇ ၵူၺ်းတိုၵ်ႉလၢတ်ႈဝႃႈတေယိုတ်းၵူၺ်း။ တူဝ်ၶွင်ရတ်ႉသျႃးၵေႃႈဝႃႈ ပေႃးသူယိုတ်းၵေႃႈ ႁဝ်းတေဢဝ်ၼိဝ်းၶလီးယႃးၼႆႉမၢင်ႇ ရတ်ႉသျႃးၵေႃႈ ဢမ်ႇလွၵ်ႇဝႆႉၸိူင်ႉၼႆၶႃႈလူးၼေႃႈ။ ၽႂ်ၵေႃႈသမ်ႉယုမ်ႇၸႂ်ပူႇတိၼ်ႇတႄႉတႄႉ မၢင်ၽဝ်ႇၸၢင်ႈယိုဝ်းတႄႉၵေႃႈ ဢမ်ႇပဵၼ်လႆႈ ၵူၼ်းၸိူင်ႉၼၼ် မၼ်းတိုၵ်ႉၵႂႃႇမႃး တိုၵ်ႉႁူဝ်ႉၸၢင်ႈႁၢႆႉမႃးၼႃႇၼႃႇ။ ပေႃးမၼ်းလႃႈလီႈလၢၵ်ႈဢဝ်ၼိဝ်းၶလီးယႃးတဵၵ်းသႂ်ႇၼႆ မၼ်းပွင်ႇဝႃႈ မၼ်းယွမ်းဢႃႈ မၼ်းလႆႈ မၼ်းယွမ်း ပဵၼ်ႁိုဝ်မႃးၵေႃႈယွမ်း မိူင်းမၼ်းၼႆႉ ၶႂ်ႈယွၵ်ႈယွႆး ၶႂ်ႈၵွႆၼႃႇ ၵူၼ်းမိူင်း ၵိုၼ်းၵိုတ်းၵေႃႈ ၵေႃႈမိူင်းပိူၼ်ႈၵေႃႈ တေဢမ်ႇလႆႈယူႇလိူဝ် တေဢမ်ႇလႆႈၵိုတ်းဢဝ်ၼႆၼႃႇ ၵႂၢမ်းမၢႆၶွင်မၼ်းၼႆႉၼေႃႈ။ မၼ်းတေဢၢၼ်းၶႂ်ႈတဵၵ်းၶူင်းၼိဝ်းၶလီးယႃးၼႆႉ ဢၼ်ၼႆႉတႄႉ မၼ်းလွၵ်ႇၵၼ်ၵေႃႈ ထၢမ်ဝႃႈမၼ်းႁတ်းယိုဝ်းၼႆ တင်ႈတႄႇဝၼ်းတႄႇၸၢၵ်ႈတိုၵ်းၵၼ်မႃး ၶၢဝ်းတၢင်း 3 ပီ ၸမ်ႁိမ်း 4 ပီၼႆႉ ရတ်ႉသျႃးၶဝ်ၼႆႉ လၢတ်ႈမႃးတႃႇသေႇဝႃႈ တေၸႂ်ႉၼိဝ်းၶလီးယႃး တေၸႂ်ႉၼိဝ်းၶလီးယႃးၶႃႈၼႃႇ ၵူၺ်းၵႃႈမၼ်းတေၵူၺ်း မၼ်းပႆႇလႆႈႁဵတ်း။ မိူၼ်ၸိူင်ႉၼင်ႇ ၼႃႇတူဝ်ႇၶဝ် ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၵေႃႈ လၢတ်ႈဝႃႈ တေသူင်ႇၶိူင်ႈမိၼ် F-16 ပၼ်ယူႇၶရဵၼ်း တေႃႇသူႈတၢင်းၵၢင်ႁၢဝ်တေႃႇရတ်ႉသျႃးၼႆႉ တေႃႇထိုင်ဝၼ်းမိူဝ်ႈၼႆႉ ယူးရူပ်ႉၶဝ်ၵေႃႈ ပႆႇသူင်ႇမႃးပၼ်ၶႃႈ သူင်ႇမႃးပၼ်ၵမ်ႈၽွင်ႈၼႃႇ သူင်ႇမႃးပၼ် မၼ်းဢေႇႁႅင်းၼႃႇ။ မိူဝ်ႈတၢင်းၼႆႉ ဒဵၼ်ႇမၢၵ်ႉၼႆႉ တေပၼ်ပဵၼ် 10 ပဵၼ် 20 ၶႃႈ ၼႂ်းၵႂၢမ်းမၢႆၶွင်မၼ်းၶႃႈၼႃႇ။ ဒဵၼ်ႇမၢၵ်ႉၼႆႉ တေပၼ်မႃးယူႇၶရဵၼ်း ၶိူင်ႈမိၼ် F-16 ၼႃႇ မၼ်းပဵၼ်မိုဝ်းသွင်ၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လၢႆလၢႆမိူင်းၶႃႈ ၼႂ်းယူးရူပ်ႉ ၸုမ်းယူးရူပ်ႉၼၼ်ႉ ဢၼ်ၶိူင်ႈမိၼ်ၶဝ်ၼၼ်ႉ ၶဝ်တေပူတ်းပရၸမ်ၵၢၼ်ၼေႃႈ ဢၼ်ၶဝ်ၸႂ်ႉမႃးၵဝ်ႇၵဝ်ႇၼၼ်ႉ တေပူတ်းပႅတ်ႈလႄႈ ဢဝ်မႃးပၼ်ယူႇၶရဵၼ်းၸႂ်ႉ။ ၵမ်းၼႆႉ တေဢဝ်ဢၼ်မႂ်ႇ သိုဝ်ႉတီႈဢမေႇရိၵၢၼ်ႇၼၼ်ႉ မႃးဢဝ်ဢၼ်မႂ်ႇမႃးတႅၼ်း။ ၼႂ်းယူးရူပ်ႉၶဝ်ၵေႃႈ ၶဝ်မုင်ႈမွင်းၶိူင်ႈလၢၵ်ႈၼၢၵ်ႈ ဢၼ်မႂ်ႇမၼ်း ယဝ်ႉၵေႃႈ ၶႂ်ႈလႆႈၶိူင်ႈမိၼ်ဢၼ်မႂ်ႇမၼ်း။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၶဝ်ပႆႇပၼ်ၶႃႈ။ ယွၼ်ႉပိူဝ်ႈသင် ရတ်ႉသျႃးလၢတ်ႈဝႃႈ မိူင်းလႂ်ပၼ်ၶိူင်ႈမိၼ်တိုၵ်းၵႂႃႇတီႈယူႇၶရဵၼ်းၵေႃႈ မိူင်းၼၼ်ႉ ရတ်ႉသျႃးတေယိုဝ်းသႂ်ႇ။ ဢၼ်ၼႆႉၵေႃႈ ရတ်ႉသျႃးၵေႃႈ လွၵ်ႇဝႆႉၶႃႈ။ ရတ်ႉသျႃးၼႆႉ မၼ်းလွၵ်ႇၼႆႉ မၼ်းႁဵတ်းယဝ်ႉၶႃႈၼႆႉ မၼ်းၵေႃႈပႆႇႁဵတ်းၶႃႈ။ တၢင်ႇၽၢႆႇတၢင်ႇလွၵ်ႇၵၼ်ဝႆႉၶႃႈ မိူဝ်ႈလဵဝ်ၼႆႉၼႃႇ။ ဢမေႇရိၵၢၼ်ႇၵေႃႈ မၼ်းလၢတ်ႈဝႃႈ မိူဝ်ႈတၢင်းၼႆႉ တေပိုတ်ႇၾႆးၶဵဝ်ပၼ် ႁႂ်ႈယူႇၶရဵၼ်းၼႆႉ ဢဝ်ၶိူင်ႈလၢၵ်ႈၼၢၵ်ႈ ဢၼ်ယိုဝ်းလႆႈတၢင်းၵႆ 1000 လၵ်းၼေႃႈ၊ 1000 လၵ်းၼႆႉ ပွင်ႇဝႃႈ ၶဝ်ႈထိုင်မိူင်းလူင်ၶွင်ရတ်ႉသျႃးယဝ်ႉၶႃႈၼေႃႈ၊ မိူင်းလူင်မွတ်ႉသၵူဝ်ႇ ရတ်ႉသျႃးၶႃႈၼႃႇ။ ဢၼ်ယိုဝ်းလႆႈမွၵ်ႈ 1000 လၵ်းၼႆႉ တေသူင်ႇပၼ်ႁႂ်ႈယူႇၶရဵၼ်းၼႆႉ ယိုဝ်းသႂ်ႇတီႈသၽႃးၼေႃႈ တီႈႁဵတ်းၵၢၼ်လူင်ပွင်ၸိုင်ႈၶွင်ရတ်ႉသျႃး။ ဢမေႇရိၵၢၼ်ႇမၼ်းၵေႃႈ လွၵ်ႇဝႆႉၸိူင်ႉၼၼ်။ ၵူၺ်းၵႃႈ တူဝ်ႇၼႄႇထရမ်ႉ ပူႇတိၼ်ႇၵေႃႈႁူႉဝႃႈ ၼႂ်းယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉ ၵွၼ်ႇၶဝ်တေႁဵတ်းလႆႈၼိုင်ႈဢၼ်ၼႆႉ ၶဝ်တေလႆႈၽၢၼ်ႇသၽႃးၵွၼ်ႇ။ ရတ်ႉသျႃးၵေႃႈ ယုမ်ႇယမ်ဝႃႈ သၽႃးၶဝ်ၼၼ်ႉ တိုၼ်းတေဢမ်ႇပၼ်ၽၢၼ်ႇ ႁႂ်ႈသူင်ႇၶိူင်ႈလၢၵ်ႈၼၢၵ်ႈၸိူင်ႉၼၼ် ပၼ်ယူႇၶရဵၼ်း။ ရတ်ႉသျႃးၵေႃႈႁူႉတူဝ်ၼႆႉ ရတ်ႉသျႃးၵေႃႈဢမ်ႇထွမ်ႇၼႃႇ။ ရတ်ႉသျႃးၵေႃႈ တိုၵ်ႉသိုပ်ႇၶဝ်ႈပၢင်တိုၵ်းတိၵ်းတိၵ်း၊ ရတ်ႉသျႃးၵေႃႈ တိုၵ်ႉသိုပ်ႇၶဝ်ႈယိုတ်းမိူင်းယူႇၶရဵၼ်း တိၵ်းတိၵ်း တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ တူဝ်ပိၼ်ႇၵဵမ်းမၼ်းတႄႉ ယူႇၶရဵၼ်းၵေႃႈ လၢတ်ႈဝႃႈ မီးထူဝ်ႇမႃႇႁွၵ်ႉၵေႃႈယဝ်ႉ၊ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ တေသူင်ႇပၼ်ယဝ်ႉ။ ဢၼ်ၼၼ်ႉ ပဵၼ်ၵၢၼ်လွၵ်ႇၵၼ်ၼႃႇၶႃႈၼေႃႈ။ ပဵၼ်ၵၢၼ်လွၵ်ႇၵၼ်ၵေႃႈ တေသူင်ႇတႄႉ ဢမ်ႇသူင်ႇတႄႉ ပႆႇမီးၽႂ်ႁူႉလႆႈၼေႃႈ။ ၵေႃႈဝႃႈတေသူင်ႇ ပေႃးဝႃႈ ၶေႃႈၸိူင်ႉၼႆၵေႃႈ ပူႇတိၼ်ႇၼႆႉ မၼ်းထွမ်ႇၽႂ်ၶႃႈလႄႈ၊ မၼ်းထွမ်ႇၵေႃႈ မၢင်ႇမႃး မၢင်ႇမႃး လႆႈၶဵင်ႇမၢင်ႇၵၼ် မိူဝ်ႈလဵဝ်ၼႆႉ ၶႃႈမၢင်ႇၵၼ်ၼႆႉ။ ဢၼ်ပဵၼ်ရတ်ႉသျႃးၵေႃႈ ယိုဝ်းသႂ်ႇတီႈႁဵတ်းၼမ်ႉမၼ်းၼႆႉ တီႈဢၼ်ၵဵဝ်ႇၵပ်းလွင်ႈၵၢၼ်ၸႂ်ႉတိုဝ်းၶွင်ၵူၼ်းမိူင်းၼၼ်ႉၶႃႈၼေႃႈ၊ ဝႃႈၼမ်ႉမၼ်းၼႆႉ ႁူင်းၾႆးၾႃႉၼႆႉ ႁူင်းၼမ်ႉၼႆႉ ရတ်ႉသျႃးၵေႃႈ မၢင်ႇပႅတ်ႈၸိူင်ႉၼၼ်။ ၵမ်းၼႆႉ ယူႇၶရဵၼ်းၼႆႉ ၶိုၼ်းတွပ်ႇၸိူင်ႉၼၼ်ၼႆၵေႃႈၼႃႇ တင်းသွင်ၽၢႆႇၼႆႉ ၼႃႇၼင်ႇၵၼ်ၼေႃႈ။ ႁဵတ်းမႃးၵေႃႈ